ပွႆႇပႅတ်ႈႁဝ်းဝႆႉၵေႃႉလဵဝ်။ သူတူၺ်းဢီႈသင်ယူႇလႃႇ။ ႁဝ်းတူၺ်းႁူဝ်ႉႁေႃၶမ်းဢိူဝ်ႈ။ မၼ်းလီတူၺ်းဢီႈသင်လႃႇ။ မိူဝ်ႈၽုၵ်ႈၼႆႉ ပိူၼ်ႈတေႁဵတ်းပွႆးလဵပ်ႈဝဵင်း၊ ႁဝ်းတေလႆႈဢွၵ်ႇၼွၵ်ႈဝၢင်းႁေႃ ပဵၼ်ပွၵ်ႈႁူဝ်ႁႅၵ်ႈမၼ်းဢိူဝ်ႈ။ ဢီႈသင်ၵေႃႈ ၼႆႉသူဢမ်ႇယၢမ်ႈဢွၵ်ႇၼွၵ်ႈဝၢင်းႁေႃသေပွၵ်ႈႁႃႉၼႆႉ။ ၸႂ်ႈယဝ်ႉ။ ပေႃးၼၼ် လွင်ႈၼွၵ်ႈဝၢင်းႁေႃၼႆႉ သူဢမ်ႇႁူႉသင်ယဝ်ႉပေႃးၼၼ်။ ႁူႉဢိူဝ်ႈ၊ ႁူႉမႃးတီႈသြႃႇႁဝ်း ၼႂ်းပပ်ႉလိၵ်ႈ ၼႂ်းပပ်ႉၽိင်ႈထုင်း လႄႈ ၼႂ်းဢပုမ်ႇ။ ႁဝ်းယၢမ်ႈႁၼ်တၢင်းႁၢင်ႈလီ ဢၼ်ဝူၼ်ႉသေပဵၼ်မႃးၼႂ်းတႃ။ ၵူၺ်းၵႃႈ ႁဝ်းတေလႆႈႁၼ်ဢၼ်တႄႉမၼ်း မိူဝ်ႈၽုၵ်ႈၼႆႉယဝ်ႉ။ မိူဝ်ႈၽုၵ်ႈၼႆႉ ၽၵ်းတူႁေႃၶမ်းတေၽုၺ်ႇပၼ်ႁဝ်း။ မိူဝ်ႈၽုၵ်ႈၼႆႉ ႁဝ်းတေလႆႈထူပ်းၵူၼ်းဝၢၼ်ႈၵူၼ်းမိူင်းယဝ်ႉ။ ႁဝ်းတေၵႂႃႇၸွမ်းသူၼႃႈ။ ဢိူဝ်ႈ ၶႅၵ်ႇၼႆႉ မိူၼ်ၽြႃးၸဝ်ႈၼႆၼၼ်ႉၼႃႇ။ ႁၢင်ႈႁႅၼ်းဝႆႉ ၶႅမ်ႉလႅပ်ႈယဝ်ႉႁႃႉ ဢမၢတ်ႈလူင်။ ၶႅမ်ႉလႅပ်ႈယဝ်ႉၶႃႈ ၸဝ်ႈႁဝ်း။ သဵၼ်ႈတၢင်းဢၼ်ၸဝ်ႈၼေႃႇတႅၼ်းၶိူဝ်းႁဝ်း တေလတ်းၵႂႃႇၼၼ်ႉ မီးမွၵ်ႇဢၢႆႁွမ် ၼႃႈယုမ်ႉယုမ်ႉယၢႆႈယၢႆႈ လႄႈ လွင်ႈၵႃႈတၢင်းဝႅၼ်။ မၼ်းၸဝ်ႈတေလႆႈႁၼ်ၵူၼ်းၼုမ်ႇၵူၼ်းၵမ်။ လွင်ႈတၢင်းၶီငဝ်မွင်ၸႂ်ၼၼ်ႉ မၼ်းတိုၼ်းတေဢမ်ႇလႆႈႁၼ်ၶႃႈ။ ၸွႆႈႁိမ်းၶႃႈ ၸွႆႈႁိမ်းၶႃႈ ၸဝ်ႈသိူဝ်ၸိုင်ႈမႃးယဝ်ႉ။ ၸဝ်ႈၸၢႆး ၸဝ်ႈၸၢႆးၶႃႈ ၸွႆႈၶႃႈဢိတ်းၶႃႈ ၸဝ်ႈၸၢႆး။ မီးလွင်ႈသင် မႂ်းလၢတ်ႈလွင်ႈသင်လႃႇၼႆႉ။ လုၵ်ႈၸၢႆးၶႃႈ သိူဝ်ၸုမ်ႈမႃးၵၢပ်ႈဢဝ်လုၵ်ႈၸၢႆးၶႃႈၵႂႃႇဢေႃႈ။ မိူဝ်ႈလႂ်လႃႇ။ မိူဝ်ႈၵႆႈၼႆႉၵူၺ်းၶႃႈၸဝ်ႈ။ မၼ်းတေၵႂႃႇဢမ်ႇပႆႇၵႆ ႁဵတ်းႁႄႉ ၼႅတ်ႈလမ်းၸွမ်း။ ၸဝ်ႈတေၵႂႃႇဢမ်ႇလႆႈၼႃႇ ၸဝ်ႈၸၢႆး။ ၶႃႈၼင်ႈပႂ်ႉထွမ်ႇၶၢဝ်ႇၵူၺ်း ဢမ်ႇလႆႈလူး။ ပေႃးၸဝ်ႈဢမ်ႇထွမ်ႇၵႂၢမ်းၶႃႈတႄႉ ၵမ်းတေမီးလွင်ႈယၢပ်ႇၸႂ်ၼႆ။ ဢမ်ႇလူဝ်ႇမႆႈၸႂ် ႁႃးတေႇဝတၢတ်ႈတေၵႂႃႇၸွမ်းတူၺ်းၵူၺ်း။ ၸဝ်ႈပီႈမိူဝ်းႁေႃၶိုၼ်းသေၵွၼ်ႇလႃႈ။ ၸိူဝ်းၼႆႉ မီးသိူဝ်ၸုမ်ႈၼမ်ၼႃႇႁႃႉ။ ဢမ်ႇၶႃႈ ၸဝ်ႈၸၢႆး၊ မိူဝ်ႈသွင်သၢမ်ဝၼ်းၼႆႉ မီးၾႆးမႆႈပႃႇလႄႈ သိူဝ်ၸုမ်ႈ ၸင်ႇလႆႈၶဝ်ႈမႃးၼႂ်းဝၢၼ်ႈႁဝ်းၼႆႉၶႃႈဢေႃႈ။ ၼၼ်ႉၼႄႇ ႁွႆးတိၼ်သိူဝ်ၸုမ်ႈ ၵႂႃႇတၢင်းပုၼ်ႉၼူၺ်ႇ။ ႁွႆးတိၼ်မၼ်း ၵႂႃႇတၢင်းၼႃႈဝၼ်းဢွၵ်ႇ၊ လူဝ်ႇၼႅတ်ႈၵႂႃႇၸွမ်းဝႆးဝႆး။ ၸွင်ႇလႆႈယိၼ်း သဵင်လုၵ်ႈဢွၼ်ႇႁွင်ႉႁႆႈမေႃးမႃး တၢင်းငဝ်ႈမႆႉပုၼ်ႉၼႄႇ။ လီဢၢမ်းတႄႉဝႃႈ လုၵ်ႈဢွၼ်ႇပႆႇပဵၼ်သင်လူင်ၼႆႉ။ လုၵ်ႈဢွၼ်ႇပႆႇတၢႆ၊ ၵူၺ်းၵႃႈ ႁဝ်းတေလႆႈႁၢမ်ႈလိူတ်ႈသေၵွၼ်ႇ။ ႁဝ်းလူဝ်ႇၼႅတ်ႈဢဝ်လုၵ်ႈဢွၼ်ႇၵႂႃႇႁႃမေႃယႃ။ ယသေႃးထရႃႇလၢတ်ႈၸႂ်ႈယဝ်ႉ၊ ၼႅတ်ႈဢဝ်လုၵ်ႈဢွၼ်ႇၵႂႃႇသေၵွၼ်ႇ။ သိူဝ်ၸုမ်ႈၸၢင်ႈၶိုၼ်းမႃးႁႃယိူဝ်ႇမၼ်းဢိူဝ်ႈၼႆႉ လႄႈမၼ်းတေလႆႈတၢႆ လူၺ်ႈၼမ်ႉမိုဝ်းၵဝ်ဢိူဝ်ႈ။ ၸဝ်ႈပီႈ ဢမ်ႇၼႃႈ၊ ၸဝ်ႈတေဢမ်ႇလႆႈဢဝ်မၼ်းတၢႆၼႃႈ၊ ၶႃႈယွၼ်းယဝ်ႉ။ ၸဝ်ႈတေလႆႈၺွပ်းတူဝ်လိပ်းမၼ်းဢေႃႈ။ ႁပ်ႉၵႂၢမ်းၶႃႈလႄႈ။ ၸဝ်ႈပီႈ ႁပ်ႉၵႂၢမ်းၶႃႈလႄႈ။ လႆႈဢိူဝ်ႈ၊ ၵဝ်ႁပ်ႉၵႂၢမ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶိုၼ်းမႆႈၸႂ်တႃႇလုၵ်ႈဢွၼ်ႇၵွၼ်ႇလႃႈ။ ယႃႇၶူမ်ႈမႆႈၸႂ်တႃႇသိူဝ်၊ ၼႅတ်ႈၵႂႃႇလႄႈ။ ၼႅတ်ႈၵႂႃႇႁွင်ႉမေႃယႃလူင်မႃးလႄႈ။ သီႇထၢတ်ႈ။ လုၵ်ႈဢမ်ႇထုၵ်ႇလီဢဝ်လုၵ်ႈဢွၼ်ႇမႃးထိုင်တီႈၼႆႈ။ လုၵ်ႈထုၵ်ႇလီပၼ်သိုၵ်းႁၢၼ်ၶဝ်ဢဝ်ၵႂႃႇ။ ၵူၺ်းၵႃႈ ၶႃႈႁၢမ်ႈၸႂ်ဢမ်ႇလႆႈ မိူဝ်ႈႁၼ်လုၵ်ႈဢွၼ်ႇဝၢတ်ႇၸဵပ်းၸိူင်ႉၼၼ်။ ပီႈဢၢႆႈလႄႈဢဝ်ၸဝ်ႈလူး။ ၵူၼ်းမိူင်းလူဝ်ႇၶုၼ်ႁေႃၶမ်းဢၼ်ႁတ်းႁၢၼ် ဢမ်ႇၸႂ်ႈမီးမဵတ်ႉတႃႇ။ လုၵ်ႈဢမ်ႇထုၵ်ႇလီပွႆႇပႅတ်ႈပၢင်ပွႆးသေမႃးတီႈၼႆႈ။ ပေႃးလုၵ်ႈၸွမ်းၵႂႃႇၵေႃႈ ထုၵ်ႇလီဢဝ်သိူဝ်ၸုမ်ႈၼၼ်ႉတၢႆပႅတ်ႈ။ ၸဝ်ႈဢဝ်လုၵ်ႈဢွၼ်ႇမႃးတီႈၼႆႈႁဵတ်းသင်။ ၼေႃႇတႅၼ်းၶိူဝ်းၼႆႉ မၼ်းလူဝ်ႇလႆႈ ဢဝ်သရေႇၼႃႈတႃဢွၼ်တၢင်းၵွၼ်ႇဢိူဝ်ႈ ၸဝ်ႈၸၢႆး။ ၼပ်ႉယမ်တီႈၶႃႈၼေႃႈ ၸဝ်ႈႁဝ်းၼေႃႈ။ လုၵ်ႈဢွၼ်ႇလႆႈႁပ်ႉၵၢၼ်ႁၢမ်ႈလိူတ်ႈမႃးဢွၼ်တၢင်းၼႆႉ လီၼႃႇယဝ်ႉ။ ၽႂ်ႁဵတ်းၶႃႈလႃႇၼႆႉ။ ဢေႃႈ ယသေႃးထရႃႇဢိူဝ်ႈ။ ၵၢမ်ႇလီယဝ်ႉ လုၵ်ႈဢွၼ်ႇၵေႃႉၼႆႉ ဢမ်ႇမီးႁွႆးၸဵပ်းႁၢဝ်ႈႁႅင်းဢီႈသင်။ ဢမ်ႇႁိုင်သင်ၵေႃႈ မၼ်းတေႁၢႆယူႇ။ မိူဝ်ႈၼႆႉ လုၵ်ႈၸၢႆးႁဝ်း ၸွႆႈသၢႆၸႂ်လုၵ်ႈဢွၼ်ႇဝႆႉလႆႈ။ ၵူၺ်းၵႃႈ မၼ်းသုမ်းတိုဝ်ႉတၢင်း ဢၼ်ပိူၼ်ႈတေယုၵ်ႉယွင်ႈပဵၼ်ၽူႈႁတ်းႁၢၼ်။ တၢႆၵႂႃႇႁေ တၢႆၵႂႃႇႁေ။ တွၼ်ႈၼၼ်ႉၼေႃႈ ၽီဢဝ်ႁေ။ မႃးပုၼ်ႉၼႄႇ မႃးပုၼ်ႉၼႄႇ။ ၵုသူဝ်ႇႁဝ်းလီတႄႉၶႃႈ ဢၼ်လႆႈမီးၸဝ်ႈၸၢႆးၸိူင်ႉၼႆၼႆႉ ပဵၼ်ၵုသူဝ်ႇႁဝ်းၶႃႈတႄႉဢေႃႈၼႃႇ ပဵၼ်ၵုသူဝ်ႇႁဝ်းၶႃႈတႄႉဢေႃႈ။